မိူင်းၵူၼ်းၶူင်းၵၢင်လူင်ၼႆႉ ၸိူဝ်းႁဝ်းႁႃးမႃးပဵၼ်ၶႅၵ်ႇၵူၺ်း။ မီးမိူဝ်ႈမႃးၵေႃႈ မီးမိူဝ်ႈမိူဝ်း၊ မၢင်ၸိူဝ်းမိူဝ်းၸဝ်ႉ မၢင်ၸိူဝ်းမိူဝ်းလႃႈ၊ ၽႂ်တေမိူဝ်းထႃႈဢွၼ်တၢင်းၼႆ ၽႂ်ႁိုဝ်ႁွၼ်ႇႁူႉ။ မိူၼ်ၼင်ႇၶူးသၢႆလိူၼ်ၶမ်း ၵေႃႉဢၼ်ၸုၼ်ႉပုၼ်ႈသုၼ်ႇတူဝ်သေ ပၵ်းၸႂ်ၼိူဝ်ပၢႆးပိင်ႇၺႃႇ ၶတ်းသၢင်ႈတႃႇလုၵ်ႈလၢၼ်လိၼ်မႃးၶၢဝ်းႁိုင်ၼၼ်ႉၵေႃႈ ၵိူင်ႉၵၢင်ႉလႆႈလူႉသဵင်ႈၵႂႃႇ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 9 ပီ 2025 ၼႆႉ ၼႂ်းတူင်ႇတႆးၸိူဝ်းယၢမ်ႈႁူမ်ႈၽၢၵ်ႈၼႃႈၵၢၼ်ၸွမ်းမၼ်းၸဝ်ႈ ဢွၼ်ၵၼ်သေလၢႆမွင်ၸႂ်ၸွမ်းတႄႉတႄႉ။ ၶူးသၢႆလိူၼ်ၶမ်းၼႆႉ ပဵၼ်ၵူၼ်းၸိူင်ႉႁိုဝ်လႄႈ ယၢမ်ႈတူင်ႉၼိုင်သင်မႃးၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶူးသၢႆလိူၼ်ၶမ်းၼႆႉ သဵင်ႈၵၢမ်ႇသုတ်းမုၼ်ၵႂႃႇ လူၺ်ႈတၢင်းပဵၼ်ပွတ်ႇ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 9 ပီ 2025 ယၢမ်းၵၢင်ၼႂ် 6 မူင်းပၢႆ ၽွင်းဢႃႇယုၸူဝ်ႈၶူပ်ႇထူၼ်ႈထိုင် 75 ပီ။ မၼ်းၸဝ်ႈၼႆႉ ဢမ်ႇထိုင်တီႈယိပ်းၵွင်ႈၵၢင်ႇသေ လုၵ်ႉၽိုၼ်ႉသေတႃႉ ၼမ်ႉၸႂ်ဢၼ်ၶႂ်ႈပူၵ်းပွင်လႄႈ ၸႂ်ႁၵ်ႉၼိူဝ်လိၵ်ႈလၢႆးတႆး ၸႂ်ႁၵ်ႉၶိူဝ်းတႆးၼႆႉတႄႉ ဢမ်ႇယွမ်းၽႂ်။ တႃႇႁႂ်ႈပူၼ်ႉလွတ်ႈလႆႈလွင်ႈဢမ်ႇတဵင်ႈထမ်းၼႆႉ မၼ်းၸဝ်ႈၶႂ်ႈၶိုင်သၢင်ႈႁၢင်ႈပွင်ပၢႆးပိင်ႇၺႃႇသေ တေႃႇသူႈမႃးလွၼ်ႉလွၼ်ႉ တႃႇပီႈၼွင်ႉၵူၼ်းမိူင်းတႆးၸိူဝ်းယၢၼ်မိူင်း ပေႃးတေဢမ်ႇလုတ်ႈႁၢမ်းသုၼ်ႇၵၢၼ်သွၼ်ၵၢၼ်ႁဵၼ်းၼႆၼၼ်ႉသေ မၼ်းၸဝ်ႈယင်းၶဝ်ႈႁူမ်ႈၽၢၵ်ႈၸွမ်း မီႇသတႃႇပႄႇလ် ၸၢဝ်းဢမေႇရိၵႃႇ လႄႈတင်း တွၵ်ႇတႃႇတဵင်းလုၼ်ႇ ၸၢဝ်းမၢၼ်ႈ ဢွၼ်ၼမ်းပိုတ်ႇႁူင်းႁဵၼ်းႁႅင်းၵၢၼ်ယၢၼ်မိူင်း MLC Migrant Learning Center သွၼ်လိၵ်ႈပၼ်ႁႅင်းၵၢၼ်ယၢၼ်မိူင်း ၼႆႉၵေႃႈႁဵတ်းသၢင်ႈမႃးဢမ်ႇယွမ်း 20 ပီ။ ႁႅင်းၵၢၼ်လႄႈတႆးၼႂ်းမိူင်းထႆး ႁူႉၸၵ်းမၼ်းၸဝ်ႈၼႂ်းၸိုဝ်ႈ ဢႃႇၸၢၼ်ႇထွင်းလီ။ ပိူင်လူင်မၼ်းပိုတ်ႇသွၼ်ပၼ်လိၵ်ႈဢင်းၵိတ်ႉ လိၵ်ႈထႆး ၶွမ်ႇပိဝ်ႇတိူဝ်ႇ လိူဝ်ၼၼ်ႉၵေႃႈ မီးလိၵ်ႈတႆး လိၵ်ႈမၢၼ်ႈ လိၵ်ႈၶႄႇ တၢင်းၵႃႈၾိင်ႈထုင်း ၸဵမ်ၸိူဝ်းၼႆႉလႄႈ ပၢႆးဝူၼ်ႉၶပ်ႉၸိူဝ်းၼႆႉ။ ႁူင်းႁဵၼ်းႁႅင်းၵၢၼ်ယၢၼ်မိူင်း MLC ၼႆႉ တႄႇပိုတ်ႇမႃးမိူဝ်ႈဝၼ်းထီႉ 17 လိူၼ်ဢွၵ်ႇထူဝ်ႇပႃႇ ပီ 2005။ မၼ်းၸဝ်ႈၼႆႉ ၸဵမ်မိူဝ်ႈပၢၼ်ပဵၼ်လုၵ်ႈႁဵၼ်းၸၼ်ႉၸွမ်တီႈတႃႈၵုင်ႈ ၶၢဝ်းဢိုတ်းႁဵၼ်းၵေႃႈဢမ်ႇပွၵ်ႈႁိူၼ်းသေ သိုပ်ႇႁၢပ်ႇပုၼ်ႈၽွၼ်းလူင်းသွၼ်လိၵ်ႈလၢႆးတႆး ၸွမ်းၼႂ်းပိုၼ်ႉတီႈတႆးယူႇသဝ်း ၸဵမ်ဢဝ်သၼ်လွႆလႄႈထုင်ႉပဵင်း မိူၼ်ၼင်ႇပွတ်းတၢင်းလွႆၶေႃၽႃသွင်ႇၸိူဝ်းၼႆႉၵေႃႈ ယၢမ်ႈလူင်းပိုၼ်ႉတီႈသွၼ်မႃး။ ၽွင်းၼၼ်ႉပဵၼ်ပၢၼ်တွၵ်ႇတိူဝ်ႇၸၢႆးဢွင်ႇထုၼ်း တိုၵ်ႉဢွၼ်ၼမ်းၸတ်းၵေႃလိၵ်ႈလၢႆးလႄႈၾိင်ႈငႄႈတႆးတႃႈၵုင်ႈ မွၵ်ႈ 1967 ထိုင် 1978 ၼႆႉၼႆ ၽူႈမိုတ်ႈၵိုဝ်းၶူးသၢႆလိူၼ်ၶမ်းလၢတ်ႈ။ ဝၢႆးလႆႈႁပ်ႉၸုမ်ႈၶူးပၢႆးပိင်ႇၺႃႇ B.Ed. ယဝ်ႉၼၼ်ႉ ၶိုၼ်းပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း တီႈၸႄႈဝဵင်းလႃႈသဵဝ်ႈ ႁပ်ႉပုၼ်ႈၽွၼ်းပဵၼ်ၶူးသွၼ်ၼႂ်းႁူင်းႁဵၼ်းလူင်ပွင်ၸိုင်ႈ။ လိူဝ်ၼၼ်ႉ ၶတ်းၸႂ်သႂ်ႇႁႅင်းပူၵ်းပွင်ပႃးလိၵ်ႈလၢႆးတႆးမႃး ထိုင်တီႈပုၼ်ႈၽွၼ်းမႃးတူၵ်းပွတ်းတၢင်းၵဵင်းတုင်ပွတ်းဢွၵ်ႇၶူင်း တီႈႁူင်းႁဵၼ်းၸၼ်ႉၵၢင်မၢႆ 3 ၵေႃႈ ၵၢၼ်တႆးဢမ်ႇၽႃႈ။ ၽူႈတႅမ်ႈလိၵ်ႈၸၢႆးသၢမ်တဵပ်ႈ ၸဝ်ႈပၢႆၵမ်တွင်ႉလေႃးၶၼ် ပပ်ႉသၢႆၸႂ်ၶိူဝ်း ၸုမ်းမွၵ်ႇၵွၼ်ၼုမ်ႇ ႁိုဝ်ဢမ်ႇၼၼ် ၸုမ်းတႆးၼုမ်ႇ လၢတ်ႈလွင်ႈၶူးသၢႆလိူၼ်ၶမ်းဝႆႉဝႃႈ မၼ်းၼႆႉ ၵူၼ်းယူႇယဵၼ်ယဵၼ်ၵႂႃႇ ၵူၼ်းသိုဝ်ႈၵူၼ်းယူႇ ဢမ်ႇၸႂ်ႈမၼ်းမႃႇၼသုင်ၸႂ် ဢူၺ်း ၵေႃႉဢူၺ်းသေမၼ်းၵေႃႈ မၼ်းပေႃးၼမ်ၵႃႈႁိုဝ်ၼႃႇ တူဝ်မၼ်းၵေႃႈ ဢမ်ႇပႆႇသုင်သင် လၢတ်ႈဢူၼ်ႈလၢတ်ႈဢွၼ်ႇ ၵူၼ်းသိုဝ်ႈၵူၼ်းယူႇတႄႉတႄႉ ဢမ်ႇလႆႈဝႃႈ သိုဝ်ႈယူႇ ဢမ်ႇမီးၽႂ်ဝႃႈ။ ၶူးသၢႆလိူၼ်ၶမ်းၼႆႉ မိူဝ်ႈၼုမ်ႇမိူဝ်ႈၵမ်ၵေႃႈ ဢမ်ႇတွၼ်ႉလိုဝ်ႈတွၼ်ႉသဝ်း ၶတ်းႁႅင်းပၢႆးပိင်ႇၺႃႇမႃး ၽိူဝ်ႇထိုင်ဢႃႇယုယႂ်ႇသုင်မႃးၵေႃႈ ဢမ်ႇၽႃႈဢမ်ႇဝၢင်း တိုၵ်ႉႁဵတ်းယူႇၶပ်ႉၶပ်ႉတၢမ်းတၢမ်း မိူၼ်ၼင်ႇလၵ်းသုတ်ႇၵၢၼ်ႁဵၼ်းၵၢၼ်သွၼ်ဢၼ်မႂ်ႇ ဢၼ်ၸုမ်းပွင်ၵၢၼ်လူင်ပၢႆးပိင်ႇၺႃႇ RCSS/SSA ၸတ်းယူႇၼၼ်ႉၵေႃႈ ၶဝ်ႈႁူမ်ႈႁႅင်းႁဵတ်းၸွမ်းမိူၼ်ၵၼ်။ ၵၢၼ်ဢၼ်ႁဵတ်းၵမ်းလိုၼ်းၼႆႉ ယင်းပႆႇတၼ်းထိုင်တီႈယွတ်ႈႁွတ်ႈတီႈပၢႆ ၵူၺ်းမၼ်းၸဝ်ႈသမ်ႉပေႃးၽၢတ်ႇယၢၼ်မူႇၸုမ်းၵႂႃႇယဝ်ႉၼႆ မႄႈၶူးႁၢၼ်ၼူၼ်း ၽူႈၵိူဝ်းၵုမ်ႁွင်ႈၵၢၼ်လူင်ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး လၢတ်ႈၼႄဝႃႈ ၵမ်းၼႆႉၼႆႉ တီႈပၼ်လၵ်းသုတ်ႇၵၢၼ်သွၼ်ၼႆႉ ဢၼ်ၶႄႇရိၶူဝ်ႇလမ်ႇ ပၢႆးပိင်ႇၺႃႇ RCSS တမ်းဝၢင်းႁေၼႆႉ ႁဵတ်းပိူင်မႃးၶိုၼ်းၼႆႉတႄႉ သြႃႇလိူၼ်ၶမ်း မႄႈသြႃႇ ႁဝ်းပဵၼ်တီႈပိုၵ်းသႃၸွမ်းပႃးလုင်းပိုၼ်ၶမ်းၼၼ်ႉၼႃႇ သၢမ်ၵေႃႉၼႆႉၼႃႇ။ တေႃႈၼႆႉ တေႁဵတ်းပပ်ႉလိၵ်ႈတႆး ၸၼ်ႉ 1 ၸၼ်ႉ 2 ယဝ်ႉႁေ မၼ်းၼမ်ဢဝ်ပုၼ်ႈၽွၼ်းဝႆႉ ပၢႆးသၢႆၼႆႉ ပၢႆးသၢႆၼႆႉ ယဝ်ႉဢဝ် ၶဝ်လႄႇဢဝ်ငဝ်း တမ်ႈပႆႇလႆႈတၢင်ႇႁူင်းၽိမ်း မၼ်းၼမ်တၼ်းႁၼ်ၵႂႃႇၼၼ်ႉ။ မၼ်းၸဝ်ႈၼႆႉ ပဵၼ်ၵူၼ်းသူင်လိၵ်ႈလၢႆးပၢႆပႄႇမႃးတႄႉတႄႉလႄႈ သင်ဝႃႈၵဵဝ်ႇၵၼ်တင်းပၢႆးပိင်ႇၺႃႇမႃးၼႆ ၼမ်လႄႈဢေႇတႄႉ ၶဝ်ႈတူင်ႉၼိုင်ၸွမ်းၼႂ်းလၢႆၶၵ်ႉတွၼ်ႈ ဢမ်ႇဝႃႈတေပဵၼ်ၼႂ်းၶၵ်ႉတွၼ်ႈလူင်ပွင်ၸိုင်ႈလႄႈ ၸုမ်းတူင်ႉၼိုင်တူင်ႇဝူင်းၵူၼ်းလၢႆပႃႈၾၢႆႇ ဢိၵ်ႇပႃးၵေႃလိၵ်ႈလၢႆးလႄႈၾိင်ႈငႄႈတႆး ၼႂ်းမိူင်းၼွၵ်ႈမိူင်း။ မိူဝ်ႈႁိမ်းႁွမ်းပီ 2000 ၼၼ်ႉၵေႃႈ မၼ်းၸဝ်ႈႁွတ်ႈထိုင်မိူင်းထႆးသေ ႁပ်ႉပုၼ်ႈၽွၼ်းၶပ်ႉၶိုင်ႁဵတ်းဢွၵ်ႇပပ်ႉ ပၼ်တၢင်းႁူႉ တီႈမူႇလၼိထိ MAP MAP Foundation ၵဵဝ်ႇလူၺ်ႈပၢႆးယူႇလီလႄႈ ပိုၼ်ႉႁူႉၵႅမ်တူဝ်ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉထႅင်ႈ။ မိူၼ်ၼင်ႇၼႂ်းႁွင်ႈၵၢၼ် BBC DVB ၸိူဝ်းၼႆႉၵေႃႈ ယင်းယၢမ်ႈတူင်ႉၼိုင်မႃးၸွမ်းယူႇပဵၼ်ၶၵ်ႉပဵၼ်တွၼ်ႈ။ ၶူးသၢႆလိူၼ်ၶမ်းၼႆႉ ၵိူတ်ႇႁၼ်ၼႃႈမိူဝ်ႈပီ 1950 ၸိုဝ်ႈပေႃႈပူႇလၢႆၸမ်ႇ မႄႈပႃႈၼၢင်းမႆၶမ်း ၸႄႈဝဵင်းလႃႈသဵဝ်ႈ။ မီးပီႈၼွင်ႉႁူမ်ႈတွင်ႉၵၼ်ၵေႃႉၼိုင်ႈ ၸိုဝ်ႈၼၢင်းမူႇၶမ်း။ မၼ်းၸဝ်ႈတႄႇၼႃႈႁိူၼ်းၸွမ်းၼၢင်းဝူဝ်းတဵပ်ႉၼုမ်ႇ ၵဵင်းတုင်။ မီးလုၵ်ႈႁူမ်ႈၵၼ်သွင်ၵေႃႉ ပဵၼ်ၼၢင်းသႅင်လီၶမ်းလႄႈ ၼၢင်းၸၢမ်ၽွင်းၶမ်း မီးလၢၼ်သွင်ၵေႃႉ။ ဢိင်ၼိူဝ်လွင်ႈလူႉသဵင်ႈၶူးသၢႆလိူၼ်ၶမ်းၼႆႉသေ ဢႃႇၸၢၼ်ႇၶိုၼ်းသႂ် ၸႂ်ယဵၼ် ၽူႈၵေႃႇတင်ႈၸုမ်းၶၢဝ်ႇၽူႈတွႆႇႁွၵ်ႈတႄႉ လၢတ်ႈဝႃႈ ၶူးသၢႆလိူၼ်ၶမ်းၼႆႉ မိူဝ်ႈၵၢင်ဝၼ်းတိုၵ်ႉလီယူႇ ၵၢင်ၶမ်ႈမႃးသမ်ႉ ပေႃးဝႃႈဢမ်ႇယူႇလီႁႅင်း ၵႂႃႇယူတ်းယႃတူဝ်ၶႅၼ်းမႃးယဝ်ႉသေတႃႉ သမ်ႉၶိုၼ်းၵိုင်ႉၵၢင်ႉပဵၼ်သေ လူႉသဵင်ႈၵႂႃႇ။ ၼင်ႇဝႃႈလွင်ႈဢၼ်လူႉတၢႆၼႆႉ ဢမ်ႇမီးၽႂ်ႁူႉဝႆႉလူင်ႈၼႃႈ ဢၼ်ဝႃႈၼၼ်ႉယဝ်ႉ။ တေတၢႆဢႃႇယုမွၵ်ႈလႂ် ၶၢဝ်းယၢမ်းလႂ် တီႈလႂ် ယွၼ်ႉသင်လႄႈတၢႆ တၢႆယဝ်ႉၵႂႃႇလႂ်ၼႆ ဢမ်ႇမီးၽႂ်ႁူႉ။ ယွၼ်ႉၼၼ် ၵူႈၵေႃႉ ၸိူဝ်းႁဝ်းႁႃးၵိုတ်းတၢင်းလင်ၵေႃႈ ၵိုင်ႇလီဢဝ်တြႃးၵိုၵ်းတူဝ်ၽႂ်မၼ်းဝႆႉ ဝႃႈၼႆ။ ပၢင်ၸႃႇပၼႃႉၼႆႉ ၸတ်းတီႈႁိူၼ်းမၼ်းၸဝ်ႈ ဢၼ်မီးၼႂ်းပွၵ်ႉၼွင်ၶၢႆႉ ပႃႇမၢၼ်ႈ ပွၵ်ႉမၢႆ 3 ၸႄႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ။ တေပူၼ်ႉၶၢပ်ႈတူဝ်တီႈပႃႇႁဵဝ်ႈတႆးၼိူဝ် ၼႂ်းဝၼ်းထီႉ 27 လိူၼ်ထူၼ်ႈ 9 ပီ 2025 ဝၢႆးဝၼ်း 1 မူင်း။ ဝၼ်းထီႉ 29 လိူၼ်ထူၼ်ႈ 9 ပီ 2025 ၵၢင်ၼႂ် 7 မူင်းၼၼ်ႉ ၵူၼ်းႁူမ်ႈႁိူၼ်းလႄႈ လုၵ်ႈၼွင်ႉပွင်ပၢႆ ႁူမ်ႈၵၼ်သေ တေႁႅၼ်းသွမ်းလူႇတၢၼ်း ယၢတ်ႇၼမ်ႉၶွမ်ႈတဝ်ႈ။ ၼႂ်းလိၵ်ႈၽဵတ်ႉမွၵ်ႇမွင်ၸႂ်ၼၼ်ႉ ပႃးဝႆႉၼင်ႇၼႆ။ ယွၼ်းသူးႁႂ်ႈၶူးသၢႆလိူၼ်ၶမ်း လႆႈႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်း။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။